မႂ်ႇသုင်ၶႃႈ မႂ်ႇသုင်ၽူႈပၼ်ႁႅင်းတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ယိၼ်းထွမ်ႇဢဝ်ၶၢဝ်ႇ ၽႅၼ်ႇလိၼ်ဝႆႁႅင်း 7.7 မႅၼ်ႇရိၵႅၼ်ႇ ယွၼ်ႈမိူင်းတႆးလႄႈ မိူင်းထႆးပတ်းပိုၼ်ႉ ဝႃႈၼႆဢေႃႈ။ ဝၼ်းထီႉ 28 လိူၼ်ထူၼ်ႈ 3 2025 ယၢမ်းၵၢင်ဝၼ်း 1 မူင်း ၶၢဝ်းယၢမ်းမိူင်းတႆး ၽႅၼ်ႇလိၼ်ဝႆႁႅင်း သုၼ်ၵၢင်လုၵ်ႉတီႈတိူင်းၸႄႈၵႅင်း တွၼ်ႈၵၢင်မိူင်းမၢၼ်ႈ သၼ်ႇႁႅင်းထိုင် 7.7 မႅၼ်ႇရိၵႅၼ်ႇ ဝႃႈၼႆဢေႃႈ။ ၽႅၼ်ႇလိၼ်ဝႆၵမ်းၼႆႉ မိူၼ်ၼင်ႇ ၶူဝ်ၵဝ်ႇ ၸႄႈၵႅင်း ဢၢင်းဝႃႉ ၶၢမ်ႈၼမ်ႉၵဵဝ် ႁၵ်းၵွႆ တီႈဝဵင်းလိူဝ်ႇ ဢၼ်ယၢၼ်ၵႆၵၼ်တင်း တိူင်းၸႄႈၵႅင်း ဢၼ်ၶႅၼ်ႈၵၼ် မႄႈၼမ်ႉၵဵဝ်ၼၼ်ႉ။ ၵူၺ်းတႄႉ ႁေႃၵဝ်ႇဝဵင်းလိူဝ်ႇ ၶူဝ်ၼႂ်းယုတ်ႉၾႆးၸိူဝ်းၼႆႉ လႆႈၵူၼ်ႇ ႁိူၼ်းယေးၵူၼ်းမိူင်း ဢိတ်ႇ ႁူင်းႁႅမ်းသုင်ၸိူဝ်းၼႆႉ လူႉၵွႆၼမ် သၼ်ႇယွၼ်ႈထိုင်မိူင်းၶႄႇတွၼ်ႈတႂ်ႈ ႁိူၼ်းယေး တိုၵ်းသုင် ၵူၼ်ႇပင်း ဝႃႈၼႆဢေႃႈ။ တီႈတိူင်းသိုၵ်းၼေႇပျီႇတေႃႇၵေႃႈ လုမ်းတိူင်းသိုၵ်းၵူၼ်ႇပင်း လူႉၵွႆ လုမ်းသၽေႃးၵေႃႈၵူၼ်ႇ ၼႆ ၸုမ်းၾၢႆႇသိုၵ်း PDF တႅမ်ႈတၢင်ႇဝႆႉ ဝႃႈၼႆသေတႃႉ ပႆႇလႆႈႁၼ်ၶႅပ်းႁၢင်ႈမၼ်းၶိုၼ်းမႃး ဝႃႈၼႆဢေႃႈ။ ဝၢႆးၼၼ်ႉ ဢမ်ႇႁိုင်လၢႆမိၼိတ်ႉၵူၺ်း မွၵ်ႈၶၢဝ်းယၢမ်းမိူင်းတႆး မွၵ်ႈ 1 မူင်းပၢႆ သမ်ႉလုၵ်ႉတီႈသုၼ်ၵၢင် မီးတီႈမိူင်းတႆးပွတ်းၸၢၼ်း ႁိမ်းလႅၼ်လိၼ်ထႆး တေႃႇၼႃႈပၢင်မၢၵ်ႇၾႃႉ ၸႄႈဝဵင်းမိူင်းပၢႆး ၸႄႈတွၼ်ႈမႄႈႁွင်ႈသွၼ် ယၢၼ်ၵႆၵၼ်တင်း လႅၼ်လိၼ်ထႆး 30 ၵီႇလူဝ်ႇမီႇတႃႇ သၼ်ႇႁႅင်းထိုင် 4.9 မႅၼ်ႇရိၵႅၼ်ႇ ႁႅင်းသၼ်ႇယွၼ်ႈထိုင်ပတ်းပိုၼ်ႉမိူင်းထႆး တီႈဝဵင်းလူင်ၵုင်းထဵပ်ႈၼၼ်ႉ တိုၵ်းလူင်တိုၵ်းၵေႃႇသၢင်ႈယူႇၼၼ်ႉ ၵူၼ်ႇလူင်းလူႉပင်းမူတ်း မေႃယႃႁိပ်ႈၼႆႉ ဢဝ်ၵူၼ်းပဵၼ်ပၢႆႈဢွၵ်ႇႁူင်းယႃ ဝႃႈၼႆဢေႃႈ။ သၢႆၽႅၼ်ႇလိၼ်ဝႆၼႆႉ ယွၼ်ႈထိုင် ဝဵင်းလူင်တူၼ်ႈတီး ဢွင်ႇပၢၼ်း လွၵ်ႉၸွၵ်ႇ ႁိူၼ်းယေးၵူၼ်းမိူင်းလူႉၵွႆ လွင်ႈမၢတ်ႇၸဵပ်းလူႉတၢႆတႄႉ ပႆႇႁူႉၶၢဝ်ႇႁူဝ်ယွႆႈမၼ်း ဝႃႈၼႆဢေႃႈ။ ၶႃႈ ၶၢဝ်ႇၼႆႉၵေႃႈ လႆႈပိုင်ႈဢိင်မႃးတီႈ သျၢၼ်းၼိဝ်း တႅမ်ႈဢွၵ်ႇဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁၼ်ၶၢဝ်ႇၼႆႉ တီႈသူၼ်ၸႂ်ထႅင်ႈၼႆၵေႃႈ ၶႃႈတေမႃးလူဢၢၼ်ႇၼႄပီႈၼွင်ႉႁဝ်းၵႂႃႇထႅင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ တုင်းတၵ်ႉ မႂ်ႇသုင်ၶႃႈ။